တုင်းထွမ်ႇသေၵမ်း ၶၼႃႇသေၵမ်း။ ယၢမ်းတေႃႈလဵဝ်ၼႆႉ ၸၢႆးၶႃႈ တေၽႆႇၵႂၢမ်းဝၢင်းၼႆလႄႈ ၶႅၼ်းတေႃႈ ပိၼ်ႇၼွင်ႉတၢင်းသဵင် ၶႅၼ်းတွၼ်းၵၼ် ပႂ်ႉတုင်းထွမ်ႇ ၵႂၢမ်းၶႃႈၸၢႆး တေသမ်ႉပျေႃႇမွၵ်ႇသေ လၢတ်ႈပျေႃႇပၼ် ၶၼႃႇ ၶၼႃႇၼေႃႈ။ သဝၢတ်ႈတူၺ်းၶႃႈလူးၼႃႈ ၽွင်းယၢမ်းတေႃႈလဵဝ်ၼႆႉ ႁဝ်းၶႃႈလႆႈမႃးႁွတ်ႈမႃးၽႅဝ် ႁိူၼ်းတီႈသူၸဝ်ႈသၢင်ႈသဝ်ၼႆႉ မၼ်းၵျေႃႇလိူဝ်တွၼ်း ၶဝ်ၸဝ်ႈလိူဝ်တွၼ်း။ ႁဝ်းၶႃႈမႃးၽႅဝ်တီႈသူသၢင်ႈသဝ်ယဝ်ႉ ႁဝ်းၶႃႈၸႃႉၸိူဝ်းလူႁဵၼ်းၼႆႉ မီးလွင်ႈတၢင်းမူၼ်ႈတၢင်းပျေႃႇ ႁဝ်းၶႃႈၸႃႉၸိူဝ်းလူႁဵၼ်းၼႆႉ မီးလွင်ႈတၢင်းမူၼ်ႈတၢင်းပျေႃႇ ဢမ်ႇမီးလွင်ႈတၢင်းၶီ ၶၼႃႇ ၶၼႃႇၼေႃႈ။ သင်ဝႃႈ တီႈဢၼ်သူၸဝ်ႈ ႁပ်ႉႁွင်ႉတွၼ်ႈၸူမ်း ႁူမ်ၸူမ်းႁဝ်း ႁၼ်သူၸဝ်ႈ ၵူႈၵေႃႉၵူႈၵူၼ်း ယုမ်ႇလူၼ်ႉမူၼ်ႈသိူဝ်းယဝ်ႉ ႁဝ်းၶႃႈၸူမ်း ၼႅၼ်ႈလိူဝ်ၸူမ်း ၶႃႈလိူဝ်ၸူမ်း တူၺ်းသူၸဝ်ႈ ၵေႃႉလႂ်ၵေႃႉလႂ်ၵေႃႈၼေႃႈ ၼႃႈတႃႁၢင်ႈလီႁၢင်ႈငၢမ်း သူပ်းၵႂၢမ်းသူၸဝ်ႈၼႆႉၵေႃႈ မၼ်းလၢတ်ႈပျေႃႇမွၵ်ႇ လီထွမ်ႇလီငိၼ်း ထႅင်ႈႁဵတ်းၼႆ သူၸဝ်ႈၸိူဝ်းၼႆႉ ပဵၼ်ဝႆႉမဵဝ်းလွင်ႈတၢင်းပျေႃႇတၢင်းမူၼ်ႈ ႁဵတ်းၼႆၶႃႈဢေႃႈ ၶႃႈဢေႃႈၼေႃႈ။ ၸင်ႇဝႃႈ တူၺ်းၶႃႈလူးၼေႃႈ တီႈသူၸဝ်ႈသၢင်ႈသဝ်ၼႆႉ မၼ်းလီယူႇၵျေႃႇၼႃႇ မၼ်းမူၼ်ႈၵတ်းယဵၼ်ၶႃႈၼေႃႈ ၸဝ်ႈၼေႃႈ။ လီမူၼ်ႈသိူဝ်းတႄႉ တီႈသူၸဝ်ႈသၢင်ႈသဝ်ၼႆႉ မၼ်းၵျေႃႇလိူဝ်တွၼ်း ၶႃႈၸဝ်ႈလိူဝ်တွၼ်း။ တူၺ်းၶႃႈလူးၼေႃႈ တီႈသူၸဝ်ႈသၢင်ႈသဝ်ၼႆႉ မၼ်းၵျေႃႇမၼ်းမူၼ်ႈတွၼ်းလိူဝ် တီႈသူၸဝ်ႈသၢင်ႈသဝ်ၼႆႉ မၼ်းၵျေႃႇမၼ်းမူၼ်ႈတွၼ်းလိူဝ် တီႈၶႃႈဢေႃႈ တီႈၶႃႈဢေႃႈၼေႃႈ။ ၸင်ႇဝႃႈ တီႈဢၼ်ၸုမ်းသူၸဝ်ႈၸွႆႈထႅမ်ႁဝ်းၶႃႈမႃးၼႆႉ ႁဝ်းၶႃႈၸူမ်းၼႅၼ်ႈ ႁဝ်းၶႃႈၸႃႉၸိူဝ်းလုၵ်ႈႁဵၼ်း တေသူးတွင်းပၼ်ၶႃႈၼေႃႈ။ ယွၼ်းႁႂ်ႈသူၸဝ်ႈ ပေႃးလႆႈပျေႃႇသိူဝ်းမူၼ်ႈၼႂ်းၸႂ် ၽေးဢၼ်ဝႃႈၼၼ်ႉ ႁႂ်ႈမၼ်းယႃႇပေမီးၶႃႈၼႃႈၸဝ်ႈ ပေမီး ၸင်ႇဝႃႈ သူၸဝ်ႈ ပေႃးလႆႈသဝ်းၵျေႃႇၼႂ်းၵႄႈၶူင်းၵၢင် ၶဵၼ်ဢၼ်ဝႃႈၼၼ်ႉ ႁႂ်ႈမၼ်းယႃႇပေမႃးၵတ်းမႃးၵၢႆ ႁဝ်းၶႃႈၸႃႉၸိူဝ်းလုၵ်ႈႁဵၼ်း သူးတွင်းမႅင်ႇပၼ်ပႃး ၶၼႃႇပၼ်ပႃး ႁဝ်းၶႃႈၸႃႉၸိူဝ်းလုၵ်ႈႁဵၼ်း သူးတွင်းမုင်ႈမွင်း ၸိုင်ႁႂ်ႈသူၸဝ်ႈ ပေႃးလႆႈသိူဝ်း